ၶႂၢင်ႉသတိ ၽေးၸမ်တူဝ် လီၵူဝ်တႄႉတႄႉၶႃႈ။ ၸိူဝ်းၸႃႉဢၼ်ၵႆႉၸႂ်ႉ ၵူၼ်းၵေႃႉဢၼ်ဢမ်ႇႁူႉ ၵဵဝ်ႇၵပ်းလူၺ်ႈလွင်ႈမိပ်ႇၼူတ်ႈသေ ၸႂ်ႉၶဝ်မိပ်ႇၼူတ်ႈပၼ်ၸိူဝ်းၼၼ်ႉ မီးၽေးၸမ်တူဝ် ၸၢင်ႈထိုင်ဢသၢၵ်ႈၸၢႆႇၸႂ်လႄႈ လီၵူဝ်တႄႉတႄႉဝႃႈဝႃႈၶႃႈ။ မိူဝ်ႈၼႆႉ ဝၼ်းထီႉ 28 6 လိူၼ် ပီ 2026 မိူဝ်ႈဝၼ်းထီႉ 22 6 လိူၼ် ပီ 2026 ၼၼ်ႉ ယူႇတီႈမေႃယႃ ပရႃႇသျႃး ၵၼ်ႇယႃႇပသိတ်ႉ ဢၼ်ပဵၼ်မေႃယႃလူင် ၽၢႆႇလူင်ႉလႅၼ်ႇ တၢင်းဢေႃႈဢေႃ လႆႈတႅမ်ႈတၢင်ႇပၼ်ၾၢင်ႉဝႃႈ မီးၸဝ်ႈၽူဝ်ၵေႃႉၼိုင်ႈ ႁႂ်ႈမေးမၼ်းၸၢႆးၼူတ်ႈပၼ်ၼႆသေ ၵမ်းလိုၼ်းသုတ်းမႃး လႆႈဢဝ်ဢေႃႈဢေႃတၢႆၵႂႃႇၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈမေႃယႃၶႆႈၼႄဝႃႈ မီးၽူႈၸၢႆးၵေႃႉၼိုင်ႈ ဢႃႇယုဢသၢၵ်ႈလႆႈမွၵ်ႈ 54 ပီ ပဵၼ်ၵူၼ်းၸဵပ်းၸွမ်းၶေႃး ဝၢႆးလင်ၵိၼ်ၶဝ်ႈယဝ်ႉၼၼ်ႉ ၸင်ႇႁႂ်ႈမေးမၼ်းၸၢႆးၼူတ်ႈပၼ်။ ၵူၺ်းၵႃႈ ဝၢႆးသေၼူတ်ႈပၼ်ယဝ်ႉ သမ်ႉတိူဝ်းၶတ်းမႃးလိူဝ်ၵဝ်ႇလႄႈ ၵမ်းၼၼ်ႉၵေႃႈ ၸင်ႇလႆႈၶဝ်ႈၼွၼ်း။ ၵွပ်ႈဝႃႈ တိုၼ်ႇမႃးၼႆၵေႃႈ ၵၼ်ၽၢႆႇသၢႆႉ လႆႈဢူၼ်ႈဢွၼ်ႇလူင်းၵႂႃႇယဝ်ႉသေ ဢမ်ႇလၢတ်ႈၵႂၢမ်းလႆႈဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မၼ်းၸၢႆးၼႆႉ ဢမ်ႇမီးတၢင်းပဵၼ်ၸပ်းတူဝ် ၵူၼ်းတီႈႁိူၼ်းၵေႃႈ ၸင်ႇလႆႈသူင်ႇၵႂႃႇတီႈႁူင်းယႃ။ တၢင်းမေႃယႃၶဝ် လႆႈၸႅတ်ႈထတ်းႁၼ်ဝႃႈ သဵၼ်ႈလိူတ်ႈတီႈၶေႃးတႅၵ်ႇလႄႈ ႁဵတ်းႁႂ်ႈလိူတ်ႈတၼ်ယဝ်ႉ ဢေႃႈဢေႃၵေႃႈ လႆႈတၢႆၵႂႃႇပႅတ်ႈဝႃႈၼႆ။ ဢၼ်ၼႆႉၵေႃႈ လႆႈဝႃႈပဵၼ်တွၼ်ႈသွၼ်လႄႈ လီၽၢင်ႉသတိထိုင် ၸိူဝ်းၸႃႉဢၼ်ၵႆႉၼူတ်ႈ သင်ဝႃႈၼူတ်ႈဢမ်ႇသၢင်ႇထုၵ်ႇၸိုင် မၼ်းၸၢင်ႈႁဵတ်းႁႂ်ႈသဵၼ်ႈလိူတ်ႈတႅၵ်ႇလႄႈ ယွၼ်ႉဝႃႈသဵၼ်ႈလိူတ်ႈမၢင်ဢၼ်ၼႆႉ ဢမ်ႇထုၵ်ႇလီၵႂႃႇမိပ်ႇၺႃးၼၼ်ႉၶႃႈယဝ်ႉ။ ၵူၺ်းၵႃႈ လႃးလႃးဝႃႈ ၶႂ်ႈၼူတ်ႈၼႃႇပေႃးၼႆၸိုင် ယႃႇလႃးလီၸႂ်ႉၽႂ်မိပ်ႇပၼ်လႃးလႃး ထုၵ်ႇလီၵႂႃႇၼူတ်ႈ တီႈၵူၼ်းဢၼ်မီးတူဝ်ထူပ်း ယၢမ်ႈလဵပ်ႈႁဵၼ်းၽၢႆႇမိပ်ႇၼူတ်ႈမႃးၼၼ်ႉ တေတိူဝ်းလီတႄႉတႄႉ တေလွတ်ႈၽေးတႄႉတႄႉၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈမေႃယႃ လၢႆးငၢၼ်းၼႄဝႆႉသေဢမ်ႇၵႃး ယူႇတီႈၼႂ်းၶွင်ႇၶၢဝ်ႇပီႈၼွင်ႉထႆးၶဝ် လၢႆလၢႆၶွင်ႇ ဢၼ်ပဵၼ်တၢင်းၵၢၼ်မၼ်းၵေႃႈ ႁၼ်လူင်းဝႆႉၼင်ႇၼႆၶႃႈ။ ဢၼ်ၼႆႉၵေႃႈ လီၵူဝ်တႄႉတႄႉဝႃႈၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃး ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ ဢၼ်ပဵၼ်မေႃယႃ ပသျႃးၽႃႇတတ်းသမွင် ဢၼ်ၼၼ်ႉၵေႃႈ မၼ်းၸၢႆးၵေႃႈ ယၢမ်ႈလူင်းၼႄ ယၢမ်ႈႁၢႆးငၢၼ်းယဝ်ႉပွၵ်ႈၼိုင်ႈၶႃႈၼေႃႈ။ ၼႆႉလီၵူဝ်တႄႉတႄႉၶႃႈၼႃႇ မၼ်းၵေႃႈပဵၼ်ၽေးၸမ်တူဝ်ၶႃႈၼေႃႈ။ ဢၼ်လမ်ႇလွင်ႈမၼ်းဢၼ်ၼႆႉၼႆႉၵေႃႈ ပေႃးၸွမ်းၸေးၸွမ်းတူဝ် ၸွမ်းၸေးၶႅၼ် ၸွမ်းၸေးၶႃၼႆႉ ပဵၼ်မဵဝ်းၼိုင်ႈၶႃႈၼေႃႈ။ ပေႃးပဵၼ်ၸွမ်းၶေႃး ၸွမ်းႁၢင်ႁဝ်းၼႆႉ မၼ်းမီးၽေးၼႃႇၶႃႈၼေႃႈ။ ၼႆႉတႄႉ ႁူႉဝႆႉလီသေဝႆႉ ႁူႉသေဢမ်ႇၵႃးၼႆႉ သင်ဝႃႈမၼ်းပဵၼ်မႃးၼႆႉ မၼ်းလီၵူဝ်တႄႉတႄႉဝႃႈဝႃႈၶႃႈၼႃႇ။ ၼႆႉတႄႉၵေႃႈ ၾၢင်ႉဝႆႉလီသေဝႆႉ ၾၢင်ႉၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလွင်ႈၵၢၼ်မိပ်ႇၼႆႉၶႃႈၼႃႇ လီၵူဝ်တႄႉတႄႉၶႃႈၼႃႇ။ မၢင်ၵေႃႉၼႆႉၼႆႉ ႁဝ်းၶႃႈၵႆႉလႆႈႁၼ်တၢင်းဝၢၼ်ႈတၢင်းၼႃးႁဝ်းၶႃႈၼေႃႈ မိူဝ်ႈႁဝ်းၶႃႈၵေႃႈလဵၵ်ႉၸိူင်ႉၼႆၼႆႉ ပေႃးဝႃႈၵႂႃႇယွင်ႈၼႃႈႁိုဝ်သင်ႁိုဝ်ၸိူင်ႉၼႆၶႃႈၼႃႇ ပေႃးဝႃႈၵႂႃႇၸုမ်းမိပ်ႇၶႃႈၼေႃႈ ၸုမ်းမိပ်ႇတွင်ႉၸိူင်ႉၼႆၶႃႈၼႃႇ။ တႄႇဝႃႈၸွမ်းၶေႃးၸွမ်းႁၢင်ၶႃႈၼႃႇ ပေႃးဢမ်ႇႁူႉၸၵ်းတီႈပွင်ႇတီႈပႆႇမၼ်းၼႆ လၢတ်ႈလီမိပ်ႇၵႂႃႇဢမ်ႇလႆႈၶႃႈၼႃႇ တွင်ႉၼႆၶႃႈၼႃႇ။ ၶဝ်ဝႃႈၶူဝ်းတွင်ႉလူင်းဝႃႈၼၼ် လူင်းတႄႉၶႃႈၼေႃႈ။ ဢၼ်ၼႆႉလီၵူဝ်ၼႃႇၶႃႈၼႃႇ။ ပေႃးဢမ်ႇမေႃမိပ်ႇပၼ်ၵၼ်ၼႆၼႆႉ ယႃႇဝႃႈတေသႃႇပၢႆၼႃႇမႃးလိူဝ်ၵဝ်ႇၶႃႈၼႃႇ။ ပေႃးဝႃႈ မေႃမိပ်ႇပၼ်ႁင်းတႄႉၵေႃႈ ၵမ်ႈပႃႈၼမ် သုၼ်ႇယႂ်ႇၵမ်ႈပႃႈၼမ်ၶႃႈၼႃႇ။ မိူင်းႁဝ်းတႄႉၵေႃႈ ဢၢတ်ႇတေမီးၵူၼ်းထဝ်ႈၵူၼ်းလီၶဝ် ၶဝ်ႁူႉၶႃႈၼေႃႈ။ ဢဵၼ်ဢၼ်လႂ်ပဵၼ်ဢၼ်လႂ် လႄႈ ဢဵၼ်ဢၼ်လႂ်ထုၵ်ႇလီမိပ်ႇ ဢဵၼ်ဢၼ်လႂ်ထုၵ်ႇလီၸၼ် လႄႈ ဢဵၼ်ဢၼ်လႂ်ဢမ်ႇထုၵ်ႇလီၵႂႃႇတိူဝ်ႉၵႂႃႇယႃႉၵႂႃႇႁင်းမၼ်းၼႆ ၶဝ်ႁူႉၶႃႈၼေႃႈ။ ၼႆတႄႉၵေႃႈ ပေႃးၶဝ်ၶႃႈဢမ်ႇႁူႉတႄႉၵေႃႈ ၸဵမ်ပိူၼ်ႈၶႃႈၼေႃႈ။ မၢင်ဢၼ်ၵေႃႈၵူႈလၢႆး ၸၼ်ဢၼ်ၵေႃႈၵူႈတီႈတႄႉၵေႃႈ ပေႃးတိူဝ်ႉၺႃးဢဵၼ်တၢႆမႃး သုၵ်ႉသၢဝ်ႉၶႃႈၼေႃႈ ၼၼ်ႉၼႃႇ။ ယွၼ်ႉၼၼ်တႄႉၵေႃႈ ဢၼ်ၼႆႉတႄႉၵေႃႈ ယူႇတီႈတၢင်းႁၼ်ထိုင် ပီႈၼွင်ႉတႆးၵေႃႉတႆးသေၶဝ်လႄႈ ၽၢင်ႉသတိၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈၽၢင်ႉပၼ်ၵူၼ်း ပီႈၼွင်ႉတႆးၵေႃႉတႆးသေၶဝ် ၸိူဝ်းၸႃႉဢၼ်လူဝ်ႇလႆႈၽၢင်ႉဝႆႉ လူဝ်ႇလႆႈႁူႉဝႆႉၼၼ်ႉၶႃႈၼေႃႈ။ ပီႈၼွင်ႉတႆးၵေႃႉတႆးသေၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်း ဢဝ်ဝႆႉတၢင်းတႂ်ႈဝီႇတီႇဢူဝ်ႇၼၼ်ႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။